မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 6၊ 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇလႄႈ ၵွႆႈသပ်းလႅင်းၵႂႃႇတီႈလင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီးႁူဝ်ၶေႃႈၶၢဝ်ႇဢၼ်ၼႆႉသေ လွင်ႈၸုမ်းၵျႃႉၽႅၼ်ႉထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ ဝၼ်းၽူႈႁတ်းႁၢၼ် ဢၼ်ဝႃႈၼႆႉ ပဵၼ်ၸိူင်ႉႁိုဝ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ဢၼ်တီႈၶႃႈႁၼ်တႄႉ ၽူႈႁတ်းႁၢၼ် ဢၼ်ပိူၼ်ႈယိုဝ်းတၢႆၼၼ်ႉ ဢမ်ႇႁၼ်ၸုမ်း SSPP ၶႃႈ တွပ်ႇတႅၼ်းပၼ်ၶိုၼ်းသေၵေႃႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ၵႅဝ်ႈ ဝၼ်းၽူႈႁတ်းႁၢၼ် ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ ၶွပ်ႈၶူပ်ႇ 47 ပီတဵမ်။ ႁိူၺ်း လူတ်းလူင်းမႃးတိၵ်းတိၵ်းဢၼ်ၼႆႉၼေႃႈ။ မိူဝ်ႈဢွၼ်တၢင်းၼၼ်ႉ သမ်ႉပဵၼ် 60 ၵႃႈႁိုဝ်ၼၼ်ႉ 60၊ မိူဝ်ႈပီၵၢႆၼႆႉ ပဵၼ် 60၊ ပီၼႆႉ သမ်ႉပဵၼ် 47။ ဢၵျွင်းဝႃႈ ဢသၢၵ်ႈပူႇသိူဝ်ထႅၼ်ႈႁဝ်းၶႃႈၼၼ်ႉ တေလူတ်းလူင်းမႃးၸွမ်းၼင်ႇပိူင်လုၵ်ႉၽိုၼ်ႉႁဝ်းၶႃႈၼႆႉၶႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်းတႄႉ ဢမ်ႇၸႂ်ႈၽူႈလဵပ်ႈႁဵၼ်းလႄႈ ၽူႈလူင်ႉလႅၼ်ႇၵၢၼ်သိုၵ်းၵၢၼ်တိုၵ်းၼႂ်းမိူင်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈလႆႈႁူႉမႃးၼႆႉ ၼႂ်း 1 ပီၼၼ်ႉ မၼ်းတိုၼ်းဢမ်ႇမိူၼ်ၵၼ်သေၵမ်းၼႆၶႃႈၼေႃႈ။ ဝၼ်းၽူႈႁတ်းႁၢၼ် ၼႂ်းတပ်ႉၸုမ်း SSPP ၶဝ်ၼႆႉ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5၊ 12 လိူၼ် ပီ 2025 ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈဢွၼ်ႁူဝ်ၸတ်းႁဵတ်း ပၢင်ၵႅဝ်ႈ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ ဢွင်ႈတီႈႁူင်းႁေႃလူင် ၸဝ်ႈၼၢင်းႁိူၼ်းၶမ်း ဝဵင်းမႂ်ႇဝၢၼ်ႈႁႆး ၸိုင်ႈတႆးပွတ်းၸၢၼ်းၼၼ်ႉသေ မီးၽူႈၶိုၼ်ႈႁွတ်ႈ 2000 ၵေႃႉပၢႆ ၼႆယူႇယဝ်ႉ။ မိူဝ်ႈၼႆႉ ၼႂ်းလိူၼ်တီႇသႅမ်ႇပႃႇ 5 ဝၼ်း တူၵ်းမႅၼ်ႈဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ ၶွပ်ႈၶူပ်ႇ 47 ပီတဵမ်ၼႆလႄႈ တီႈၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ယူႇတီႈငဝ်ႈငုၼ်း SSPP/SSA လႆႈၸတ်းႁဵတ်းပၢင်ၵႅဝ်ႈ ဝၼ်းၽူႈႁတ်းႁၢၼ် ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉသေ တီႈပၢင်ၵႅဝ်ႈၼၼ်ႉ မီးၸွမ်သိုၵ်းလူင်သိူဝ်ထႅၼ်ႈ ၽူႈၼမ်းၼႃႈ မႅၼ်ႈယဝ်ႉၶႃႈ ၽူႈၼမ်းၼႃႈၼႆၶႃႈၼေႃႈ ၽူႈၼမ်းၼႃႈၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်းပိုတ်ႇၽုၺ်ႇပၢင်ၵႅဝ်ႈလႄႈ ၶူၼ်ႉၶႆႈၼႄ ပိုၼ်းဝၼ်းၽူႈႁတ်းႁၢၼ် ပိုၼ်းဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ ႁဵတ်းႁိုဝ်တေပဵၼ်မႃးၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေၼၼ်ႉ ၸဝ်ႈသိုၵ်း ႁူၼ်ၸဵင် ၽူႈၵွၼ်းႁူင်းႁဵၼ်း ၽူႈမီးၸၼ်ႉ ငဝ်ႈငုၼ်း SSPP/SSA ၼၼ်ႉ လူဢၢၼ်ႇၼႄၽိုၼ်လိၵ်ႈ ယိုၼ်ႈထိုင်ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉသေ ဝၢႆးၼၼ်ႉ ၽူႈၶိုၼ်ႈႁွတ်ႈတင်းသဵင်ႈ ႁူမ်ႈလုၵ်ႉ ႁွင်ႉသဵင်ၶေႃႈ ႁွင်ႉသႅၼ်ႇႁႃႈၶေႃႈ ဢၼ်မီးဝႃႈ ပႃႇတီႇႁႂ်ႈမိူၼ်ပႃႇတီႇ၊ တပ်ႉႁႂ်ႈမိူၼ်တပ်ႉ၊ ၵေႃႇသၢင်ႈတႃႉ ၵေႃႇသၢင်ႈတႃႉ လွင်ႈ မၼ်းပွင်ႇဝႃႈသင် ဢမ်ႇႁူႉၶႃႈၼေႃႈ။ ၵေႃႇသၢင်ႈတႃႉ ၵေႃႇသၢင်ႈတႃႉ ဝႃႈၼႆၶႃႈၼႃႇ။ လွင်ႈလွတ်ႈ လွင်ႈၶွတ်ႇၽွတ်ႈ လိူတ်ႈၽွမ်ႉႁူမ်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႄႈ ပေႃႈမႄႈၵူၼ်းမိူင်းၸိုင်ႈတႆး ႁႂ်ႈမၼ်ႈၵိုမ်း ႁႂ်ႈမၼ်ႈၵိုမ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ႁႂ်ႈယိုၼ်းယၢဝ်း လၢႆးလုၵ်ႉၽိုၼ်ႉ တီႇမူဝ်ႇၶရေႇသီႇ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈ တၵ်းလႆႈဢွင်ႇပေႉ တၵ်းလႆႈဢွင်ႇပေႉ။ ယွၼ်းၼွမ်းၶႃႈၼေႃႈ၊ ဢၼ်ၼႆႉ ၶႃႈယွၼ်းၶူဝ်ဢိတ်းၶႃႈၼေႃႈ။ တၵ်းလႆႈဢွင်ႇပေႉ ၽူႈၶဵၼ်မိူၵ်ႈမႆႈၸိုင်ႈတႆး တၵ်းလႆႈတူၵ်းသုမ်း တၵ်းလႆႈတူၵ်းသုတ်း တၵ်းလႆႈတူၵ်းသုမ်း တၵ်းလႆႈတူၵ်းသုတ်း ၼႆသေလႄႈ ထိုင်မႃးၶၢဝ်းယၢမ်းၵၢင်ၼႂ် 8 မူင်း 34 မိၼိတ်ႉၼၼ်ႉ ၽူႈႁပ်ႉပၢင်ပိုၼ်ၽၢဝ်ႇ ပၢင်ၵႅဝ်ႈ ဢွင်ႇမၢၼ်ယဝ်ႉတူဝ်ႈၵႂႃႇ လီငၢမ်းယူႇယဝ်ႉ။ တီႈၼႂ်းပၢင်ၵႅဝ်ႈၼၼ်ႉ ၽူႈယႂ်ႇၵူၼ်းလူင် မုၵ်ႉၸုမ်းၼၢင်းယိင်း ငဝ်ႈငုၼ်းႁူင်းႁဵၼ်း ၽူႈမီးၸၼ်ႉ ၸုမ်းၵူၼ်းၼုမ်ႇ ၵူႈတပ်ႉ ၵူႈႁွင်ႈၵၢၼ် တပ်ႉၼၢင်းႁၢၼ် ႁူင်းႁဵၼ်းၼေႃႇတႅၼ်းၶိူဝ်း ၸုမ်းထၢႆႇႁၢင်ႈမၢႆတွင်း ဢိၵ်ႇပႃး ပေႃႈမႄႈၵူၼ်းမိူင်း ႁူမ်ႈၵၼ် ၽူႈၶိုၼ်ႈႁွတ်ႈမီး 2292 ၵေႃႉ ၼႆယူႇယဝ်ႉ။ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉၼႆႉ ၵေႃႇမတီႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP တေမၵ်းမၼ်ႈမႃး မိူဝ်ႈၼႂ်းဝၼ်းထီႉ 5၊ 12 လိူၼ် ပီ 1978 တူၵ်းမႅၼ်ႈဝၼ်း ၸဝ်ႈဢုင်းမွင်ႇႁိုဝ် ၸဝ်ႈသိူဝ်ၶၼ်ႇ ၸဝ်ႈသိူဝ်ၶၼ်ႇ ၵူမ်ႈႁူဝ် ၵမ်ႉႁူဝ်ပဝ်ႈ ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈတူၵ်းသုမ်းၼႂ်းပွႆးတိုၵ်း တင်းတပ်ႉသိုၵ်းမၢၼ်ႈ တီႈဝၢၼ်ႈၼႃးၽုၺ်း ဢိူင်ႇသႅင်ၵႅဝ်ႈ ၸႄႈဝဵင်းသီႇပေႃႉၼၼ်ႉသေ ယိူင်းၸူး တႃႇႁႂ်ႈပဵၼ်မၢႆတွင်း လွင်ႈမွင်ၸႂ် လွင်ႈယုၵ်ႉယွင်ႈ လွင်ႈယုၵ်ႉယွင်ႈ ၵုင်ႇမုၼ် ၵုင်ႇယေႃးမုၼ် ၸိူဝ်းၽူႈႁတ်းႁၢၼ်လုၵ်ႉၽိုၼ်ႉ ဢၼ်ဢဝ်ၼိူဝ်ႉလိူတ်ႈတူဝ်ၸႂ် လူႇပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၼႂ်းလၢႆးလုၵ်ႉၽိုၼ်ႉ ဢၼ်တႄႇဢဝ်ပီ 1958 ၼီႈ လိူၼ်မေႇ 21 ဝၼ်း ၶိုၼ်ႈၼႃႈမႃး တေႃႇထိုင်ဝၼ်းမိူဝ်ႈၼႆႉ ၼႂ်းၶၢဝ်းတၢင်းလုၵ်ႉၽိုၼ်ႉ ၵွပ်ႇၵူႈၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး ဢၼ်ပဵၼ်တႆးတင်းလုၵ်ႈလႄႈ ၸင်ႇမၵ်းမၼ်ႈ ၸႂ်ႉတိုဝ်းပဵၼ်တၢင်းၵၢၼ်မႃးယူႇယဝ်ႉ။ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ ၶွပ်ႈၶူပ်ႇ 47 ပီတဵမ် ႁွင်ႈၵၢၼ်ပိုၼ်ၽၢဝ်ႇသူၼ်တုမ် SSPP/SSA ဢေႃႈၶႃႈ။ ဢၼ်ၼႆႉ ၵမ်းၼႆႉ ၶႃႈတေမႃး သပ်းလႅင်းၼႄ လွင်ႈၽူႈႁတ်းႁၢၼ်။ ၼိုင်ႈ ၶႃႈႁဝ်းၶႂ်ႈယွၼ်းထၢမ်ဝႃႈ ပႃႇႁဵဝ်ႈၽူႈႁတ်းႁၢၼ် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ တင်ႈဝႆႉၼႂ်းၸႄႈဝဵင်းလႂ် ၼႂ်းဢိူင်ႇလႂ်ၶႃႈ။ သွင် ၽူႈႁတ်းႁၢၼ်ဢၼ်ဝႃႈၼၼ်ႉ တိုၵ်းၽူႈၶဵၼ်တၢႆယဝ်ႉ။ မိူဝ်ႈပၢၼ်ပူၼ်ႉမႃးတႄႉ ၶႃႈႁဝ်းယုမ်ႇယမ်ဝႃႈ တေမီးယူႇ။ ၵူၺ်းၵႃႈ ပၢၼ်ၼႆႉ ႁႂ်ႈပဵၼ်ၽူႈႁတ်းႁၢၼ် တႃႇတေတိုၵ်းၽူႈၶဵၼ်ဢၼ်ဝႃႈၼၼ်ႉ ၶႃႈႁဝ်းဢမ်ႇႁၼ်သေၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈဢွၼ်ႁူဝ် ပေႃးဝႃႈတိုၵ်ႉပဵၼ်ၸဝ်ႈသိူဝ်ထႅၼ်ႈ ႁိုဝ် ပူႇသိူဝ်ထႅၼ်ႈႁဝ်း ပဵၼ်ၽူႈၼမ်းၼႃႈၼိုင်ႈ ၼႂ်းမုၵ်ႉၸုမ်း SSPP လႄႈ ပဵၼ်ၶီႈၶႃႈၸဝ်ႈၸေႃးမိူင်းယူႇ ပေႃးၼႆၸိုင် တႃႇတႆး တႃႇလုၵ်ႈလၢၼ်တႆးၸႃႉ ဢၼ်လႅတ်းသႅဝ်းၼၼ်ႉ တေတိုင်ၶိုၼ်ႈ ႁႂ်ႈပေႃးထိုင်တီႈပၢႆၼၼ်ႉ ၶႃႈႁဝ်းၵေႃႈ ဢမ်ႇတူၺ်းႁၼ်လႆႈထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းမိူင်းၵေႃႉၼိုင်ႈ ဢၼ်ၶႃႈႁဝ်းထတ်းသၢင်လႄႈ လၢတ်ႈဢွၵ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉၼႄး ၵူၺ်းၵႃႈ လွင်ႈတႄႉ ဢၼ်သူဢမ်ႇမေႃမူၼ်ႉမႄးၼၼ်ႉသေ ပွၵ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်သူၸဝ်ႈလၢတ်ႈဝႃႈ ဝၼ်းၽူႈႁတ်းႁၢၼ်ဢၼ်ဝႃႈၼႆႉ ၽႂ်ပဵၼ်ၵေႃႉႁတ်းႁၢၼ် ၽႂ်ပဵၼ်ၵေႃႉတၢႆတႃႇၸိူဝ်ႉၸၢတ်ႈ ၽႂ်သမ်ႉပဵၼ်ၵေႃႉလုၵ်ႉၽိုၼ်ႉတႃႇဝၢၼ်ႈမိူင်း ၽႂ်သမ်ႉပဵၼ်ၵေႃႉဢွၼ်ႁူဝ်တႃႇၶတ်းသၢင်ႈ တီႇမူဝ်ႇၶရေႇသီႇ ဢၼ်ပဵၼ်ၸိူဝ်ႉၶိူဝ်းတႆး ဢၼ်ပဵၼ်မိူင်း ဢမ်ႇၶိုၼ်ႈႁူမ်ႈၸွမ်းမၢၼ်ႈၼၼ်ႉၼႆ ၶႃႈႁဝ်းၶႂ်ႈထၢမ်ဝႃႈ ပဵၼ်ၵေႃႉသိုၵ်းၵေႃႉႁၢၼ် ဢၼ်ၽူႈႁတ်းႁၢၼ်ၵေႃႉလႂ် ဢၼ်ပဵၼ်ၶႃႈႁဝ်းႁၼ်ၽူႈႁတ်းႁၢၼ်ၼၼ်ႉ မီးတႄႉသူပ်းၵႂၢမ်းလၢတ်ႈဝႃႈပဵၼ်ၽူႈႁတ်းႁၢၼ် ၵူၺ်းၵႃႈ လွင်ႈဢၼ်ပိူၼ်ႈၸႂ်ႉၵိၼ်ၵၢၼ်ၼၼ်ႉတႄႉ ၼႃႇသေၵႂၢႆးထိုၵ်းလူင် ဢၼ်ပိူၼ်ႈထႆၼႃးၼၼ်ႉၶႃႈယဝ်ႉၼႆ သူၸဝ်ႈၶိုၼ်းဝူၼ်ႉတူၺ်းၶႃႈလႄႈ။ ၼႂ်းၵၢၼ်တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈၸင်းသူၸဝ်ႈၵူႈၵေႃႉၼႆ ဢမ်ႇၸႂ်ႈ။ ၵူၺ်းၵႃႈဝႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈႁဝ်းၶႃႈၼၼ်ႉ မီးပၢႆးဝူၼ်ႉ မီးလွင်ႈလႅတ်းသႅဝ်း ၵူၺ်းၵႃႈ ဢမ်ႇပေႉလႆႈဢႃႇၼႃႇငိုၼ်း ဢၼ်ဢၢႆႈမိူၵ်ႈဢၢႆႈလိူင်ႇၶဝ်ၸိူဝ်းၼၼ်ႉ ဢဝ်ပိုတ်ႇသႂ်ႇလုၵ်ႈဢွၼ်ႇလဵင်ႉၵႂၢႆး မိူဝ်ႈၵူႈပွၵ်ႈၼၼ်ႉ ၶိုၼ်ႈမႃးပဵၼ်ၶုၼ်ၶဝ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ၶႃႈၼႃႈ။ ႁဝ်းလူင်းမႃးထတ်းတူၺ်း လွင်ႈဢၼ်လိၵ်ႈပိုၼ်ၶၢဝ်ႇ SSPP ၵူႈၽိုၼ်ၽိုၼ်ၼႆႉ တဵမ်မိူဝ်ႈတႄႇၸႃႉ လူင်းလၢႆးမိုဝ်းၵိုတ်းတိုၵ်းၵၼ်တင်း RCSS ပွတ်းႁွင်ႇ တေႃႇထိုင်လူင်းမႃးပွတ်းၵၢင် တေႃႇထိုင်လူင်းမႃးပွတ်းၸၢၼ်းၼႆႉ မီးသၢမ်ၽိုၼ်ယဝ်ႉ။ ၵမ်းၼႆႉ လွင်ႈသၢမ်ၽိုၼ်ၼႆႉ ႁဝ်းဝႆႉသေၵမ်းၼိုင်ႈၵွၼ်ႇ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၼႂ်းမိူဝ်ႈလိူၼ်ပူၼ်ႉမႃး လိူၼ်ထီႉ 11 ထိုင်လိူၼ်ထီႉ 12 ၼႆႉ ၼႂ်းၶၢဝ်းတၢင်း 2 လိူၼ်ၼႆႉ လိၵ်ႈပိုၼ်ၶၢဝ်ႇ SSPP မီးဝႆႉသွင်ၽိုၼ်။ ၵူၺ်းၵႃႈ ၼႂ်းသွင်ၽိုၼ်ၼႆႉ ဢမ်ႇၵဵဝ်ႇၶွင်ႈၵၼ်တင်း RCSS ၵူၺ်းၵႃႈဝႃႈ ၵဵဝ်ႇၶွင်ႈၼႂ်းမုၵ်ႉၸုမ်း SSPP တင်းပိုၵ်း။ ၵူၺ်းၵႃႈ လိၵ်ႈပိုၼ်ၽၢဝ်ႇ ဢၼ်ထီႉၼိုင်ႈ ပိုၼ်ၽၢဝ်ႇမိူဝ်ႈၼႂ်းဝၼ်းထီႉ 3၊ 11 လိူၼ် ပီ 2025 ဝၢႆးသေ ပ ပိုၼ်ၽၢဝ်ႇဢွၵ်ႇၵႂႃႇယဝ်ႉ လင်ဝၼ်းထီႉ 10 ၼႂ်းၼႃႈတီႈ SSPP ၵူႈၼႃႈတီႈ ၵူႈတပ်ႉသိုၵ်း ၵူႈၸၼ်ႉၸၼ်ႉထၢၼ်ႈၼၼ်ႉ တေဢမ်ႇႁႂ်ႈမီးၸုမ်းၵျႃႉၽႅၼ်ႉ တေဢမ်ႇႁႂ်ႈမီးၸုမ်းၶႄႇမေႃလွၵ်ႇမေႃလႅၼ်ၼႆသေ ဢၼ်ၼႆႉ SSPP ၶဝ်ၵေႃႈ လႆႈလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇယဝ်ႉ။ လင်ဝၼ်းထီႉ 3 တေႃႇထိုင်ဝၼ်းထီႉ 10 ၼႆႉ ဢၼ်ၶၢဝ်ႇၽၢႆႇၶႄႇပိူၼ်ႈဢွၵ်ႇဝႆႉဝႃႈ ၵူၼ်းဢၼ်ဢဝ်ႁူမ်ႇလူမ်ႈလႄႈ ႁႄႉၵင်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ ပဵၼ်ၸုမ်းသိုၵ်းတႆး SSPP ဢၼ်ၵုမ်းၵမ်လႄႈ ဢဝ်ႁူမ်ႇလူမ်ႈပၼ်ၼႆ လူင်ပွင်ၸိုင်ႈမိူင်းၶႄႇၶဝ် လၢတ်ႈပၼ်ဝႆႉၸိူင်ႉၼႆယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းဝႃႉ UWSA ၶဝ် လႆႈၵိၼ်ငိုၼ်းၼမ်သေ SSPP ၵွၼ်ႇၶႃႈဢေႃႈ။ ၵူၺ်းၵႃႈ ႁဵတ်းသင်လႄႈ လွင်ႈၼႆႉၼႆႉ ဝႃႉၼၼ်ႉ သိုၵ်းဝႃႉ UWSA ၼၼ်ႉ ဢဝ်တၢင်းၽိတ်းၼၼ်ႉ မႃးထိုမ်ႈသႂ်ႇႁူဝ်မုၵ်ႉၸုမ်း SSPP ၼင်ႇႁိုဝ် SSPP တေၸဵဝ်းၵွႆ တေၸဵဝ်းမူၺ်ႉ။ ပေႃးဝႃႈၶဝ်ၸဵဝ်းၵွႆၸဵဝ်းမူၺ်ႉၼႆ ဝႃႉ UWSA ၶဝ်ၵေႃႈႁူႉၼႃႇ။ ဢၼ်ပဵၼ်တႆးႁဝ်းယူႇၼႂ်းဝႃႉ UWSA ၵေႃႈမီးၶႃႈ။ လွင်ႈတၢင်းၸိူဝ်းၼႆႉ ထုၵ်ႇမႅၼ်ႈၸိူဝ်းၼႆႉ ၶဝ်ႁူႉၶႃႈ။ ၵူၺ်းၵႃႈ ၶဝ်ဢမ်ႇၶႂ်ႈလၢတ်ႈဢွၵ်ႇမႃး။ ၵွပ်ႈပိူဝ်ႈသင်လႄႈ ၶဝ်မႃးတူၺ်းငဝ်းလၢႆး ဢၼ်တပ်ႉသိုၵ်းယႂ်ႇယႂ်ႇသွင်ၸုမ်းၼႂ်းတႆးႁဝ်းၶႃႈၼၼ်ႉ မိူၼ်ၸိူင်ႉၼင်ႇ RCSS လႄႈ SSPP ၼၼ်ႉ တႃႇတေၶဝ်ႈႁူမ်ႈၵၼ်လႆႈ မၼ်းမီးလႄႈ ပေႃးၶဝ်ဢွၵ်ႇမႃးလၢတ်ႈ ၶဝ်ၵေႃႈတေလႆႈတၢႆလၢႆလၢႆၸိူင်ႉၼၼ်လႄႈ ၶဝ်ဢမ်ႇႁတ်းဢွၵ်ႇမႃးၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ လွင်ႈဢၼ်ပဵၼ်မႃးယူႇၸိူဝ်းၼႆႉ SSPP ဢမ်ႇလႅတ်းႁႃႉၼႆ လႅတ်းယူႇၶႃႈ။ ၵူၺ်းၵႃႈ လႅတ်းၸွမ်း ဢၼ်ပိူၼ်ႈဝႃႈ ဢဝ်ယိူဝ်ႈ ဢဝ်ၼၢမ်လၢင်းၼၼ်ႉ မတ်ႉၸပ်းႁၢင်ၵႂၢႆး ႁႂ်ႈၵႂၢႆးလႅၼ်ႈၼႆၶႃႈၼႃႇ။ ဢဝ်ၼၢမ်လၢင်း မတ်ႉၸပ်းႁၢင်ၵႂၢႆး ႁႂ်ႈၵႂၢႆးလႅၼ်ႈၼႆၶႃႈ။ မၼ်းပဵၼ်ၸိူင်ႉႁိုဝ်ၼႆ တွင်းပီႈၼွင်ႉၶဝ် ဝူၼ်ႉပွင်ႇၶႃႈၼႆႉ။ ဢဝ်ၼၢမ်ဢၼ်ယၢဝ်းယၢဝ်း ဢၼ်ၼၢမ်လၢင်း ဢၼ်ပိူၼ်ႈ ၼၢမ်ဢၼ်မၼ်းလႅမ်လႅမ် မိူဝ်ႈၶႃႈၼႃႇ မိူဝ်ႈၶဝ်ပိူၼ်ႈႁွင်ႉၼၢမ်လၢင်းဢၼ်မၼ်း ဢၼ်ၼၼ်ႉၼႃႇ ဢဝ်မတ်ႉၸပ်းႁၢင်ၵႂၢႆး မိူဝ်ႈႁၢင်ၵႂၢႆးမၼ်းၽႅတ်းလူၼ်ႉတူဝ် ၺႃးတူဝ်မၼ်းၶိုၼ်းၼႆ မၼ်းၵေႃႈၵႃႈလႆႈလႅၼ်ႈၵႂႃႇ။ မၼ်းထၢင်ႇဝႃႈပိူၼ်ႈႁႅမ်မၼ်း တီႈတႄႉၼၼ်ႉ ပိူၼ်ႈပေႃးဝၢင်းၽႅၼ်ဝႆႉၶႃႈလႃႇ။ ပိူၼ်ႈဝၢင်းၽႅၼ်ဝႆႉ တႃႇတေၵွမ်ႇလႆႈလိုပ်ႈမၼ်း တႄႉတေၵွမ်ႇလႆႈလမ်းမၼ်းၼၼ်ႉ ဢဝ်ၼၢမ်ၼႆႉမတ်ႉၸပ်းႁၢင်မၼ်းၼႆႉ ႁႂ်ႈမၼ်းၽႅတ်းၶိုၼ်းလူၼ်ႉတူဝ်မၼ်းၶိုၼ်း တူဝ်မၼ်းၶိုၼ်းႁႅမ်တူဝ်မၼ်းၼႆႉ မၼ်းလႅၼ်ႈ ဢဝ်ႁႂ်ႈတူဝ်မၼ်းႁိူဝ်ႉၵူၺ်းၼႃႇ။ ဢၼ်ၼႆႉၶႃႈၼႃႇ။ ၵူၺ်းၵႃႈ ၵူၼ်းလူင် SSPP ႁဝ်းၶႃႈ တေဢမ်ႇလႆႈႁူႉၶႃႈ ၼႂ်းလွၵ်းလၢႆးဢၼ်ပိူၼ်ႈဝၢင်းၽႅၼ်ဝႆႉပၼ်ၼႆႉ ဢမ်ႇႁူႉတႄႉ ဢမ်ႇၸႂ်ႈၶႃႈယဝ်ႉ။ ၵူၺ်းၵႃႈ ၶႂ်ႈလႆႈငိုၼ်း ဢမ်ႇႁူႉၸၵ်းတၢင်းတႃႇတေႁႃငိုၼ်း။ ပေႃးဝႃႈ မိူင်းတႆးႁဝ်းၶႃႈ ၵွၼ်းၶေႃလႄႈ လွတ်ႈလႅဝ်းပေႃးၼႆၸိုင် ၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးႁဝ်းၶႃႈၼၼ်ႉ တႃႇတေမိုၼ်းတႃဢႃႈပၢၵ်ႇ တႃႇတေႁႃလဵင်ႉတွင်ႉၼၼ်ႉ ဢမ်ႇလူဝ်ႇလႆႈပိုင်ႈဢိင်တပ်ႉသိုၵ်းသင်ၶႃႈ။ တပ်ႉသိုၵ်းၵေႃႈ ဢမ်ႇလူဝ်ႇလႆႈယွၼ်းၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တိုၼ်းတႃႇတေၵမ်ႉထႅမ်ၸွႆႈၵူႈလွင်ႈလွင်ႈၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်သိုၵ်းယူႇၵူႈၸုမ်းၸုမ်း ၼႂ်းမိူင်းတႆးၼႆႉ ႁဵတ်းသင်ပၼ်တႃႇၵူၼ်းမိူင်းၼႆႉ မီးသင် ဢမ်ႇႁဵတ်းသင်ပၼ်သေၸုမ်းၶႃႈၼႆႉ။ ၵမ်းၼႆႉ ပေႃးထူပ်းလင်တၢင်းတုၵ်ႉၶမႃး ပေႃးလူဝ်ႇလႆႈယွၼ်းၶွၼ်ႇ ပေႃးလူဝ်ႇလႆႈၵဵပ်းၶဝ်ႈ ပေႃးလူဝ်ႇလႆႈယွၼ်းသိုၵ်း ႁမ်ႉဢဝ်ၵူႈပီၶႃႈ။ ဢၼ်ၼႆႉ ႁဝ်းၶိုၼ်းမႃးတူၺ်းငဝ်းလၢႆး ဢၼ်တီႈ SSPP ၶဝ်ႁဵတ်းၼႆႉၵူၺ်းၼႃႇ။ ပႃႇႁဵဝ်ႈၽူႈႁတ်းႁၢၼ် ဢၼ်ဝႃႈ တမ်ႉပႆႇႁၼ်တႂ်ႈတႃသေတီႈၶႃႈဢေႃႈ။ မီးၼႂ်းဝဵင်းမႂ်ႇဝၢၼ်ႈႁႆးၶႃႈႁႃႉ၊ ဢမ်ႇၼၼ် မီးတီႈဝၢၼ်ႈ ၸႄႈဝဵင်းၵေးသီးၶႃႈႁႃႉ၊ ဢမ်ႇၼၼ် မီးၸႄႈဝဵင်းမိူင်းသူႈ၊ ဢမ်ႇၼၼ် မီးဝႆႉတီႈလွႆသႅင်ၶႃႈ။ ပႃႇႁဵဝ်ႈၽူႈႁတ်းႁၢၼ် SSPP ၶဝ် မီးၼႂ်းၸႄႈဝဵင်းလႂ်ၶႃႈ။ ဢၼ်တီႈဢၼ် မိူဝ်ႈဢၼ်ပူၼ်ႉမႃး မိူဝ်ႈပီၵၢႆၼၼ်ႉ RCSS ၶဝ် လႆႈၸတ်းႁဵတ်းပဵၼ်ပၢင် ပဵၼ်ပႃႇႁဵဝ်ႈၽူႈႁတ်းႁၢၼ်ၼၼ်ႉ ပၢႆမီးၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ဝႃႈ ပဵၼ်ၼႆၼႆႉ ႁဝ်းၼႆႉ ၵတ်ႉၶႅၼ်ႇ ဢမ်ႇၵတ်ႉၶႅၼ်ႇ ဢၢႆႈလၢႆးၶဝ် ဝႃႈပဵၼ်တၢၼ်ႇၼႆၼႆႉ ဢၼ်ၼၼ်ႉ ပၢႆးဝူၼ်ႉဢၢႆႈငိူဝ်ႈၵေႃႉၼႆႉ တိုၵ်ႉမီးယူႇၶႃႈၼႃႇ။ ၶႃႈႁဝ်းၵေႃႈ ဢၢမ်းၼမ်ႉၸႂ် ဢၼ်ငိူဝ်ႈငႃႉမၼ်းတႄႉတႄႉၶႃႈ။ ၵမ်းၼႆႉ ဢၼ်ပိူၼ်ႈ ဢၼ်သိုၵ်းၵူဝ်းၵၢင်ႉၶဝ် ပိူၼ်ႈတေပၢင်တိုၵ်းတင်းသိုၵ်းမၢၼ်ႈၼႆႉၵူၺ်း ပိူၼ်ႈမီးပႃႇႁဵဝ်ႈၶႃႈ။ သိုၵ်းလွႆ TNLA ပိူၼ်ႈႁဵတ်းပၢင်တိုၵ်းတင်းပွတ်းႁွင်ႇၼၼ်ႉ ပိူၼ်ႈၵေႃႈမီးပႃႇႁဵဝ်ႈၽူႈႁတ်းႁၢၼ်။ ၵူၺ်းၵႃႈ ႁဵတ်းသင်လႄႈ ဝႃႉ UWSA လႄႈ SSPP ၼႆႉ ၶႃႈႁဝ်းဢမ်ႇပႆႇႁၼ်တႂ်ႈတႃၶႃႈ။ ၶႃႈႁဝ်းဢမ်ႇပႆႇႁၼ်တႂ်ႈတႃ။ ၵွပ်ႈပိူဝ်ႈၼၼ်လႄႈ သွင်ၸုမ်းၼႆႉ ႁဵတ်းသင်လႄႈ မၼ်းမိူၼ်ၵၼ်ၼႃႇၼႆ လၢႆးႁဵတ်းလၢႆးသၢင်ႈ ၵမ်းၼႆႉ ပေႃးလၢႆးႁဵတ်းလၢႆးသၢင်ႈမိူၼ်ၵၼ်ယဝ်ႉၼႆ မၼ်းၸင်ႇၵွႆႈယူႇၸွမ်းၵၼ်လႆႈ မၼ်းၸင်ႇဢုပ်ႇဢူဝ်းၵၼ်လႆႈ တႃႇတေႁဵတ်းၸိူင်ႉၼၼ်ၸိူင်ႉၼႆၼႆႉလႆႈ ဢၼ်ၼႆႉၶႃႈၼႃႇ။ ၽွင်းဢၼ်ပဵၼ်ၽႅၼ်ၵၢၼ်သိုၵ်း ႁိုဝ် ယၢၼ်သိုၵ်း ဢၼ်ဝႃႈၼႆႉ ဢမ်ႇၸႂ်ႈလူဝ်ႇႁဵတ်းသိုၵ်းတေႃႇၵူၼ်းၼႂ်းမိူင်း၊ ဢမ်ႇလူဝ်ႇလႆႈႁဵတ်းတေႃႇၸုမ်းသိုၵ်း ဢၼ်ႁဝ်းပဵၼ်ၵူၼ်းမိူင်းလဵဝ်ၵၼ်။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းဝႆႉပၼ် SSPP ယဝ်ႉ SSPP သမ်ႉလႅၼ်ႈၸွမ်းၵူၼ်းပိူၼ်ႈၼႆႉၼႃႇ။ တႃႇတေဢွၼ်ႁူဝ်ထူဝ်းၼႃႈပိူၼ်ႈၵေႃႈဢမ်ႇမေႃ၊ တႃႇတေဢွၼ်ႁူဝ်ၵူၼ်းမိူင်းသၢင်ႈႁဵတ်းလွင်ႈပၢႆးလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၵေႃႈဢမ်ႇမီး။ ဢၼ်ၼႆႉလႄႈ ၶႂ်ႈထၢမ်ဝႃႈ ၽူႈယႂ်ႇၵူၼ်းလူင် ဢၼ်ယၢမ်ႈလဵင်ႉၵႂၢႆးမႃးၼၼ်ႉ ႁႂ်ႈလူင်းၵိုတ်းလိုဝ်ႈႁေ ႁႂ်ႈၶိုၼ်းမိူဝ်းတူၺ်းၵႂၢႆးသူႁေ ပၼ်ၸႃႉလုၵ်ႈဢွၼ်ႇႁုၼ်ႈမႂ်ႇ ဢၼ်တေပဵၼ်ၼေႃႇတႅၼ်းၶိူဝ်းလႄႈ လွင်ႈလႅတ်းသႅဝ်းယိပ်းၵမ်ၶိုၼ်း ၸွင်ႇလႆႈၶႃႈ။ ၼႂ်းမုၵ်ႉၸုမ်း SSPP ၶဝ်ၼႆႉ ၶႂ်ႈတုၵ်းယွၼ်းမွၵ်ႈၼႆႉၵူၺ်းၶႃႈ။ ဝၼ်းၽူႈႁတ်းႁၢၼ်ၼႆႉမီးၶႃႈဢေႃႈ။ ၵူၺ်းၵႃႈ ပႃႇႁဵဝ်ႈၽူႈႁတ်းႁၢၼ်ၵေႃႈ လူဝ်ႇလႆႈမီးၶႃႈ။ ၵၢၼ်သႄႉၼႄးၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်ၵၢၼ်သႄႉၼႄးလွၵ်းႁူဝ်ၶႆႈ။ ၵူၺ်းၵႃႈ ၵၢၼ်သႄႉၼႄးဢၼ်ဝႃႈၼႆႉ ပေႃးၽၢႆႇၵူၼ်းမိူင်းသႄႉၼႄးယဝ်ႉ ၽၢႆႇဢၼ်တေလႆႈႁပ်ႉမူၼ်ႉမႄးၼၼ်ႉ ပဵၼ်တပ်ႉသိုၵ်းၶဝ်ၼႃႇ၊ ပဵၼ်တပ်ႉသိုၵ်းၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ၼႂ်းၼႃႈတီႈသူၸဝ်ႈၵုမ်းၵမ် ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၵျႃႇၽႅၼ်ႉသူၸဝ်ႈၵေႃႈ ဢမ်ႇႁဵတ်းလႆႈ ဢမ်ႇသိမ်းပႅတ်ႈလႆႈၵူႈလွင်ႈလွင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်း KTV သင်သိင်ၸိူဝ်းၼႆႉ ဢၼ်ၸႃႉပဵၼ်လၢၼ်ႉ KTV ၶွင်တပ်ႉသိုၵ်း SSPP ဢၼ်ပဵၼ်လုၵ်ႈလၢင်းၼၢင်းမေး ၵူၼ်းသိုၵ်း ဢၼ်ဝႃႈပဵၼ်ၵူၼ်း ပဵၼ်ၸဝ်ႈပဵၼ်ၶုၼ် ၼႂ်းတပ်ႉသိုၵ်း SSPP ပိုတ်ႇဝႆႉၼၼ်ႉၶႃႈလူး။ မီးၵူႈလွင်ႈၶႃႈ၊ မီးၵူႈၸိူဝ်ႉ မီးၵူႈမဵဝ်းၶႃႈၼႃႇ။ လွင်ႈၽိတ်းပၵ်းပိူင်ၼၼ်ႉ လွင်ႈၵႃႉ လွင်ႈမႄႈမွၵ်ႇယႃႈ လွင်ႈယႃႈဢီး ယႃႈမႃႉ ယႃႈၸၵ်ႉၵႃႉယႃႈ လွင်ႈမိုၼ်းမဝ်း တင်းမူတ်းတင်းသဵင်ႈၼၼ်ႉ ယူႇတီႈၼၼ်ႈၶႃႈ။ ၸွင်ႇ SSPP ၶဝ်သမ်ႉပိၵ်ႉဢိုတ်းလႆႈၶႃႈ၊ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပိုၼ်းလိၵ်ႈပိုၼ်ၶၢဝ်ႇ ဢၼ်ပိုၼ်ၽၢဝ်ႇလူင်းမႃးၼႆႉ မိူၼ်တင်းဝႃႈ ဢဝ်ၼမ်ႉငိူဝ်ႈႁဝ်းၶႃႈ ၵႂႃႇပျႃးၼႄၵူၼ်းမိူင်း၊ ဢဝ်ၼမ်ႉငိူဝ်ႈႁဝ်းၶႃႈ ၵႂႃႇတၢင်ႇၼႄၵူၼ်းမိူင်း၊ ၼင်ႇႁိုဝ်ၶဝ်တေဢမ်ႇႁူႉ ၼင်ႇႁိုဝ်ၵူၼ်းမိူင်းတေႁူႉဝႃႈ တပ်ႉၸုမ်းႁဝ်းၼၼ်ႉ မေႃလွၵ်ႇလႅၼ်မွၵ်ႈၵႃႈႁိုဝ်၊ မေႃပႅတ်ႉၵူၼ်းမိူင်းမွၵ်ႈၵႃႈႁိုဝ်၊ မေႃႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ဢၼ်ဢမ်ႇသိုဝ်ႈယူဝ်းၼၼ်ႉ မွၵ်ႈၵႃႈႁိုဝ် ၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ဢၼ်လၢတ်ႈလွင်ႈႁူႉၶၢႆႉ ၸဵမ်ၽၢႆႇၶၢဝ်ႇ ၸဵမ်ၽၢႆႇပဵၼ်ၸႂ် SSPP ႁဝ်းၶႃႈၼႆႉ ႁဵတ်းသင်လႄႈ ဢမ်ႇႁတ်းပျႃးၼႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵိၼ်ငိုၼ်းလိူၼ် လႃးၶႃးငိုၼ်းလိူၼ် ၼႂ်းတပ်ႉသိုၵ်းႁေ တႃႇတေဢဝ်ၶၢဝ်ႇၵေႃႉၼၼ်ႉ တႃႇတေဢဝ်ၶၢဝ်ႇၵေႃႉၼႆႉ သူင်ႇပၼ်ၸုမ်းၼၼ်ႉ တႃႇတေၸၢင်ႈၵေႃႉၼၼ်ႉ မႃးႁဵတ်းႁၢႆႉၼႆႉ မၼ်းမီးၶႃႈ။ ပေႃးသူၸဝ်ႈလၢတ်ႈလွင်ႈမၢၼ်ႇမႅၼ်ႈ မၼ်းမီးၽႂ်ၶႂ်ႈဢဝ်သူတၢႆၶႃႈၼႃႇ၊ မၼ်းမီးၶႃႈ။ ၵဝ်ၶႃႈလၢတ်ႈသူသိုဝ်ႈသိုဝ်ႈဝႃႈ မိူၼ်ၸိူင်ႉႁဝ်းၶႃႈၵူၼ်းမိူင်းၼႆႉ ႁဝ်းပဵၼ်ၵူၼ်းမိူင်းၶႃႈ၊ ႁဝ်းဢမ်ႇပဵၼ်ၸႂ်ၸုမ်းလႂ်၊ ႁဝ်းဢမ်ႇပဵၼ်ၸႂ်ၸုမ်း RCSS၊ ႁဝ်းဢမ်ႇပဵၼ်ၸႂ်ၸုမ်းၶူဝ်းၶဵဝ်၊ ႁဝ်းဢမ်ႇပဵၼ်ၸႂ်ၸုမ်းပျီႇတူႉၸိတ်ႉ။ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းမိူင်း လူဝ်ႇလႆႈထတ်းသၢင်လွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ် ၸွမ်းၼင်ႇပိူင်ပဵၼ်တႄႉ ၸွမ်းၼင်ႇပိူင်ပဵၼ်ဢၼ်မီးၼၼ်ႉ ႁဝ်းတေလႆႈၶတ်းၸႂ်ၸိူင်ႉၼင်ႇၵႄႈၼႃႇ။ ၵူၺ်းၵႃႈ လိၵ်ႈပိုၼ်ၶၢဝ်ႇသူၵူႈၽိုၼ်ၽိုၼ်ၼႆႉ ၵဝ်ၶႃႈတိုၼ်းဢမ်ႇယုမ်ႇ။ ဢမ်ႇယုမ်ႇၸိူင်ႉႁိုဝ်လႃႇ ၵွပ်ႈပိူဝ်ႈဝႃႈ သူဢမ်ႇမီးပၢႆးဝူၼ်ႉ သူဢမ်ႇႁဵတ်းၸွမ်း လွင်ႈၼႆႉ လၢတ်ႈၵႂႃႇယဝ်ႉ ဢမ်ႇႁဵတ်း၊ ပေႃးဝၢႆးသေလၢတ်ႈၵႂႃႇယဝ်ႉ ဢမ်ႇႁဵတ်းယဝ်ႉၶႃႈ။ ၼႂ်းပၢင်ၶိုၼ်ႈပၢင်ၵုမ်ၵမ်းၼႆႉၼၼ်ႉ ၶၢၼ်းဢဝ်ၵူၼ်းဝၢၼ်ႈ ၼိုင်ႈႁိူၼ်းၼိုင်ႈၵေႃႉ ၼႂ်းၼႃႈတီႈသူၸဝ်ႈၵုမ်းၵမ်ၼၼ်ႉ ႁႂ်ႈဢွၵ်ႇငိုၼ်းၵူၺ်း ဢွၼ်ၵၼ်ၸၢႆႇၵႃႈၼမ်ႉမၼ်းၵႃးၵူၺ်းႁေ ႁႂ်ႈၶိုၼ်ႈႁွတ်ႈပၢင်ၵုမ်ဢၼ်ၼႆႉႁႂ်ႈလႆႈ။ တႃႇတေပဵၼ်ႁႅင်းၵမ်ႉၸွႆႈ ဢၼ်ဝႃႈၵူၼ်းမိူင်းၵမ်ႉထႅမ်တပ်ႉသိုၵ်းႁဝ်းဢၼ်ဝႃႈၼၼ်ႉ သူၵေႃႈတိုၵ်ႉတေလွၵ်ႇၵူၼ်းမိူင်းထႅင်ႈၶႃႈ။ ပေႃးဢမ်ႇၸႂ်ႈၵူၼ်းမိူင်းႁူႉႁၼ် ပေႃးဢမ်ႇၸႂ်ႈၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်းသူၸဝ်ႈႁူႉႁၼ် ပေႃးၼႆၸိုင် ၵဝ်ၶႃႈၸၢႆးဝၼ်း တေၵႂႃႇဢဝ်ၶၢဝ်ႇတီႈလႂ်မႃးတၢင်ႇ၊ ၵဝ်ၶႃႈတေၵႂႃႇဢဝ်ၶၢဝ်ႇတီႈလႂ်မႃးလၢတ်ႈၶႃႈ။ လွင်ႈၽဵဝ်ႈမူၺ်ႉယႃႈမဝ်းၵမ်ၵေႃႈ ပိူင်ၼိုင်ႈ၊ ၼိုင်ႈ ၸႃႉဢၼ်ပဵၼ်လုၵ်ႈလၢင်းၼၢင်းမေး ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်ၸဝ်ႈၸႄႈဝဵင်းလႄႈသင် ဢၼ်ပဵၼ်ၵူၼ်းယိပ်းသိုၵ်းဢွၼ်ႇဢိတ်းဢွတ်း မီးဢႃႇၼႃႇဢီးဢွတ်းၸႂ်သင် ဢဝ်မႃးၵမ်းပိူဝ်ႉသွင်ပိူဝ်ႉ ဢဝ်မႃးၵမ်းပိူဝ်ႉသွင်ပိူဝ်ႉ ၵမ်းၼႆႉ လုၵ်ႈမေးၼၼ်ႉ သမ်ႉဢဝ်ၵႂႃႇပွႆႇပၼ်ၵူၼ်းဝၢၼ်ႈ ႁႂ်ႈၵူၼ်းဝၢၼ်ႈၼၼ်ႉၶၢႆ။ ပေႃးၵူၼ်းဝၢၼ်ႈၼၼ်ႉၶၢႆ ဢမ်ႇလႆႈငိုၼ်းမႃးသႂ်ႇ ၵမ်းၼႆႉ ၵႂႃႇတၢင်ႇတပ်ႉသိုၵ်း SSPP ႁဝ်းၶႃႈ ၶိုၼ်းမႃးၺွပ်းၵႂႃႇ။ ၼႂ်းၸႄႈဝဵင်းၵေးသီးႁဝ်းၶႃႈၼႆႉ မီးၼမ်ၼႃႇၶႃႈ။ ၵူၺ်းၵႃႈ ဢမ်ႇပၼ်ဢွၵ်ႇၶၢဝ်ႇ။ ၵွပ်ႈသင်လႄႈ ဢမ်ႇပၼ်ဢွၵ်ႇၶၢဝ်ႇ၊ ၵူဝ်ပိူၼ်ႈႁူႉတၢင်းၵႅၵ်ႉ။ ပေႃးဝႃႈၺွပ်းၵႂႃႇယဝ်ႉၼႆ တေလႆႈဢဝ်ငိုၼ်းမႃးထုတ်ႇၵႃႈၼၼ်ႉၵႃႈၼႆႉ မၢင်ၵေႃႉ ဢဝ်ၵႂႃႇပဵၼ်ပီ တေဢမ်ႇပႆႇပွႆႇၶဝ်။ ဢမ်ႇၸႂ်ႈဝႃႈ ဢဝ်တၢႆပႅတ်ႈၵမ်းလဵဝ်ၶႃႈၼႃႈ။ ဢၼ်ၼႆႉ ပေႃးၶဝ်ဢမ်ႇပႆႇလႆႈငိုၼ်း ပႆႇဢဝ်တၢႆၶႃႈ။ ၵမ်းလိုၼ်းသုတ်းမႃး ပေႃးဢမ်ႇမီးငိုၼ်းၵေႃႈ ၵႃႈလႆႈတၢႆၶႃႈ။ သဵတ်ႈလၢႆဢသၢၵ်ႈသၢႆၸႂ် ၵူၼ်းမိူင်းတႆးႁဝ်းၶႃႈ တႄႉတႄႉၶႃႈ လွင်ႈၼႆႉ။ သူၸဝ်ႈယုမ်ႇႁိုဝ်ဢမ်ႇယုမ်ႇၼႆ ၶိုၼ်းၵႂႃႇထတ်းတူၺ်း ၼႂ်းၼႃႈတီႈၸိူဝ်းၼၼ်ႉၶႃႈ။ ၽၢႆႇၶၢဝ်ႇ SSPP ၶဝ်ၵူႈၵေႃႉ ပေႃးႁတ်းဢွၵ်ႇမႃးၼင်ႈႁဵတ်းလၢတ်ႈ မိူၼ်ၸိူင်ႉၶၢဝ်ႇၸၢႆးဝၼ်းၼႆႉ သူၵတ်ႉၶႅၼ်ႇဢဝ်ၶႃႈ။ ၵဝ်ၶႃႈတေယွမ်းဝႆႈတိၼ်သူၵွၼ်ႇၶႃႈၼႃႈ။ ၵဝ်ၶႃႈတႄႉ ၵဝ်ၶႃႈဢမ်ႇႁၢႆႉ လႄႈဢမ်ႇၵတ်ႉၶႅၼ်ႇ။ ၵွပ်ႈပိူဝ်ႈသင်လႄႈ ၵဝ်ၶႃႈႁဵတ်းလွင်ႈသိုဝ်ႈယူဝ်း။ ပေႃးဢမ်ႇႁဵတ်းလွင်ႈသိုဝ်ႈယူဝ်းၼႆ တိုၼ်းၵူဝ်တၢႆၶႃႈ။ ဢမ်ႇမီးၽႂ်ၶႃႈ ဢမ်ႇၵူဝ်တၢႆ။ ၵူၺ်းၵႃႈ ၵူဝ်တၢႆတၢၼ်ႇႁိုဝ်ၵေႃႈ ပေႃးထိုင်ဝၼ်းမႃး မၼ်းၵေႃႈလႆႈတၢႆ။ ဢၼ်ၵူၼ်းႁဝ်းပၢႆႈဢမ်ႇပူၼ်ႉလႆႈၼႆႉ လွင်ႈတၢႆၼႆႉ ဢမ်ႇမီးၽႂ်ပူၼ်ႉလႆႈၵေႃႉၶႃႈၼႃႈ။ ဢၼ်ၼႆႉၶႃႈ ပဵၼ်ၸိူင်ႉၶႃႈ။ ဢၼ်ၼႆႉၵေႃႈ တေၽၢၵ်ႇထိုင် ဢၢႆႈယႃႈၶၼ်းဝၢၼ်လၢင်းၶိူဝ်းယဵၼ်ၶႃႈၼေႃႈ။ ၶၢဝ်ႇႁူဝ်ၼႆႉ ပေႃးမႂ်းမီးတႃၼႆ ဢၼ်ၵဝ်ဢုပ်ႇမႂ်းၼႆႉၼႃႇ ဢမ်ႇၸႂ်ႈဝႃႈ ၵဝ်ဝူၼ်ႉဝႃႈ မႂ်းတေပွင်ႇၸႂ်၊ ၵူၺ်းၵႃႈ မႂ်းဢမ်ႇပွင်ႇၸႂ်။ ၵဝ်တေထၢမ်မႂ်းဢိတ်းၼိုင်ႈ ဢၢႆႈယႃႈၶၼ်းဝၢၼ်လၢင်းၶိူဝ်း မႂ်းႁၼ်ယဝ်ႉ မႂ်းတၵ်ႉမႃးတၢင်းသုၼ်ႇတူဝ်ၵေႃႈလႆႈၼႃႇ။ ပဵၼ်သင် ထၢမ်မၼ်းတူဝ်တေႃႇတူဝ်ၵေႃႈလႆႈ လွင်ႈၼႆႉ။ ဢၼ် SSPP ၵဵပ်းၶွၼ်ႇ မိူင်းတႆးသေတႃႉၵေႃႈ ဢမ်ႇတွၼ်ႉဢဝ်ၵႂႃႇႁဵတ်းပုၼ်ႈသုၼ်ႇတူဝ် သုၼ်ႇတူဝ် ၵဵပ်းမႃးၵေႃႈ ႁဵတ်းသဵၼ်ႈတႃႈသၢႆတၢင်း။ တႃမႂ်းဝွတ်ႇလိပ်းႁႃႉ ဢမ်ႇၼၼ် တႃမႂ်းမီးမွၼ်းႁႃႉဝႃႈ မႃးဢဝ်ၶႆႇၵဝ်မႃးသႂ်ႇလႄႈ မႃးဢဝ်ၼမ်ႉယဵဝ်ႈၵဝ်မႃးလၢင်ႉတႃမႂ်း ၵေႃႈဝႃႈတႄႉ တေၸႅင်ႈလႅင်းလီၼႃႇ။ ဢၼ်ႁဵတ်းသဵၼ်ႈတႃႈသၢႆတၢင်းၸိူဝ်းၼႆႉ ပေႃးဢမ်ႇမီးၵူၼ်းမိူင်း ပေႃးဢမ်ႇလႆႈယွၼ်းၵႃႈၼမ်ႉမၼ်း ၸၢၵ်ႇတီႈၵူၼ်းမိူင်း ဢမ်ႇႁဵတ်းပၼ်သေတီႈ။ ပေႃးမႂ်းၶႂ်ႈႁူႉ မႃးထၢမ်ၵေႃႈလႆႈ။ ၵွပ်ႈပိူဝ်ႈသင် ပိူၼ်ႈဢမ်ႇဢဝ်ၶၢဝ်ႇဢၼ်လွင်ႈတႄႉၼၼ်ႉ သူင်ႇပၼ်မႂ်း၊ ၵွပ်ႈပိူဝ်ႈဝႃႈ မႂ်းပဵၼ်မႅင်းမူၼ်းၵိၼ်ၸွမ်းလိူၵ်ႈၼႃႇ။ ၵဝ်ဝႃႈ ၵဝ်တေဢမ်ႇလၢတ်ႈတႃႇၸိုဝ်ႈမႂ်းၼႃႇ ဢၢႆႈယႃႈၶၼ်းဝၢၼ်လၢင်းၶိူဝ်း။ ပေႃးတူၺ်းၼႃႈမႂ်းတႄႉ လႅပ်ႈပဵၼ်ၵူၼ်းမီးတၢင်းႁူႉ၊ ၵူၺ်းၵႃႈ သမ်ႉပဵၼ်ဢၢႆႈသၢဝ်းၼၢဝ်း ဢဵၼ်ယၢဝ်းမီးႁူဝ် ဢမ်ႇမီးႁူဝ်။ ၶူၼ်ႁူဝ်မႂ်းယၢဝ်းၼႃႇ ၵႅတ်းဢွၵ်ႇပႅတ်ႈႁႂ်ႈဢိတ်းၼႃႇ။ ၶူၼ်ႁူဝ်မႂ်းယၢဝ်းၼႃႇ ၵႅတ်းဢွၵ်ႇပႅတ်ႈႁႂ်ႈဢိတ်းၼိုင်ႈၼႃႇ။ ပေႃးဝႃႈမႂ်းၵႅတ်းဢွၵ်ႇ ပေႃးၼႆ ဢွၵ်းဢေႃမႂ်းတေၶိုၼ်းၶဝ်ႈမႃးၼႂ်းႁူဝ်မႂ်း။ မိူဝ်ႈလဵဝ် ၶူၼ်ႁူဝ်မႂ်းယၢဝ်းလႄႈ ဢွၵ်းဢေႃမႂ်းႁၢႆၵႂႃႇပႅတ်ႈ။ ယႃႇပေမႃးဢဝ်ယုၵ်ႉယွင်ႈၶဝ်ၸိူင်ႉၼၼ်။ ၵူၼ်းၵႅၵ်ႉၵူၼ်းပႅတ်ႈလၢႆၼႆႉ မၼ်းတေလႆႈယူႇၸွမ်းၵၼ်။ ၵူၼ်းထုၵ်ႇမႅၼ်ႈလႄႈ ၵူၼ်းဢၼ်ႁဵတ်းလီၼၼ်ႉ တေလႆႈယူႇၸွမ်းၵၼ်ၵူၺ်း။ တေလၢတ်ႈၼႄၼႃႇ။ ၵူၺ်းၵႃႈ ပုၼ်ႈတႃႇဢၼ်မႂ်းၶႂ်ႈတၢင်ႇၼၼ်ႉ တၢင်ႇလႆႈ၊ မၼ်းပဵၼ်တၢင်းႁၼ်ပုၼ်ႈသုၼ်ႇတူဝ်မႂ်း။ ၵူၺ်းၵႃႈ ပုၼ်ႈသုၼ်ႇတူဝ်ၵဝ်ယဝ်ႉ ဢၼ်လီၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ပႆႇမီးသင်သေလွင်ႈ။ ပႃႇမႆႉ ထိူၼ်ႇမႆႉ ပွတ်းမိူင်းတႆးပွတ်းႁွင်ႇ ၶၢႆပၼ်ပိူၼ်ႈၵႂႃႇမူတ်းယဝ်ႉ။ သင်ဝႃႈ RCSS ၶိုၼ်ႈမိူဝ်းၵေႃႈ တေဢဝ်လွင်ႈဢုပ်ႇဢူဝ်းၵၼ်ပဵၼ်ယႂ်ႇဢွၼ်တၢင်း။ သင်ဝႃႈဢုပ်ႇဢူဝ်းၵၼ်ဢမ်ႇလႆႈ ပဵၼ်ပၢင်တိုၵ်းမႃးထႅင်ႈ ပဵၼ်ၵူၼ်းၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ယူႇၼႂ်းၽႅၼ်ႇလိၼ်လဵဝ်ၵၼ်ၼၼ်ႉ ၶိုၼ်းတေတၢႆ ယွၼ်ႉၽူႈဢွၼ်ႁူဝ်ငိူဝ်ႈ ၸုမ်းသူ တေလၢတ်ႈၼႄၼႃႇ။ ယႃႇမႃးတႅမ်ႈတၢင်ႇမႄးၼႆထႅင်ႈ ပေႃးမႂ်းဢမ်ႇၶႂ်ႈၺႃးလႃႇ။ လိၵ်ႈပိုၼ်ၶၢဝ်ႇၼႆႉတႄႉ ၶၢဝ်ႇတဵမ်ဢၢၼ်ႇၼေႃႈၶႃႈၼေႃႈ၊ မၼ်းမီးၵႃႈၶၼ်သင် ပုၼ်ႈတႃႇၵူၼ်းမိူင်းဢိတ်းၶႃႈ။ SSPP တႅမ်ႈၵႂႃႇယဝ်ႉ ပဵၼ်ၸေႈဢၼ်ၼိုင်ႈၵူၺ်း၊ ပေႃးယမ်းၼမ်ႉၵေႃႈႁၢႆယဝ်ႉၶႃႈ၊ မၼ်းမီးၼမ်ႉၼၵ်းၼႃႇ။ ပေႃးၶႂ်ႈမီးၼမ်ႉၼၵ်းၵေႃႈ ဢဝ်မၢၵ်ႇႁိၼ်ၵႂႃႇတဵင်ႁူဝ်ဝႆႉၵႃႈၼၼ်ႉၵူၺ်းၼႃႇ။ လၢတ်ႈၸိူင်ႉႁိုဝ် တႅမ်ႈတၢင်ႇၸိူင်ႉႁိုဝ် ၵဝ်ၶႃႈၼႆႉ တိုၼ်းဢမ်ႇယုမ်ႇသေဢိတ်းၶႃႈ။ ၵွပ်ႈပိူဝ်ႈၶဝ်တႅမ်ႈတၢင်ႇၵႂႃႇယဝ်ႉ ဢမ်ႇမီးသင်ႁဵတ်းလႆႈသေလွင်ႈ၊ ဢမ်ႇမီးလႂ်လွင်ႈထုၵ်ႇမႅၼ်ႈသေမဵဝ်းၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ။ ၵွပ်ႈပိူဝ်ႈသင်လႄႈ ၶႃႈဝႃႈၼၼ်ၼႃႇ။ ၵမ်းလိုၼ်းသုတ်းမႃး ၸၢႆးတႆးဢွၼ်ႇ ၸၢႆးတႆးဢွၼ်ႇ မိူင်းလွႆၶေႃလႄႈ ၸၢႆးၶိတ်းဢူး ႁၼ်ဝႃႈ ၸၢႆးၶိတ်းဢူးၼႆႉ ၶဝ်ႈမႃးၸႂ်းမႄႈတီႈမိူင်းထႆးသေ တေပွၵ်ႈၶိုၼ်းမိူဝ်းၵႂႃႇမိူင်းတႆးၼႆသေ ၵူဝ်ဝႃႈ ၸၢႆးၶိတ်းဢူးၼႆႉ တေၶဝ်ႈမႃးၸူး RCSS ဝၢႆးသေ RCSS ယွမ်းၵပ်းၼိုင်ႈႁေ ၶိုၼ်းပွႆႇၶိုၼ်းၼႃႇ ၼႃႇ ၶိုၼ်းပွႆႇၶိုၼ်းၼၼ်ႉ။ ၵမ်းလိုၼ်းသုတ်းမႃး လၢတ်ႈဝႃႈ ၸၢႆးတႆးဢွၼ်ႇလႄႈ ၸၢႆးၶိတ်းဢူး ၶိုၼ်ႈၵႂႃႇတၢင်းၼႆႉ ၵႂႃႇတၢင်းၼႆႉ ၵႂႃႇၺႃးသိုၵ်းလွႆၺွပ်းၼႆ။ တီႈတႄႉၼၼ်ႉ ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ၵူၺ်းၶႃႈဢေႃႈ၊ ၺွပ်းဢမ်ႇၸႂ်ႈသိုၵ်းလွႆၶႃႈလူး။ ဢၼ်ၼႆႉ ပေႃးၶႂ်ႈႁူႉၼႆ ထၢမ်ၵဝ်ၶႃႈလူးၼႃႇ။ ဢၼ်ပီႈၼွင်ႉၸိူဝ်ႉၶိူဝ်းၶဝ် ႁႅၼ်းပၼ်သွမ်းၼၼ်ႉ လီယဝ်ႉၶႃႈ။ ၸၢႆးၶိတ်းဢူးၵဝ်ၶႃႈၵေႃႈ လႆႈလၢတ်ႈတေႃႇ၊ ၸၢႆးတႆးဢွၼ်ႇၵဝ်ၶႃႈၵေႃႈ လႆႈလၢတ်ႈတေႃႇ။ ၵူၺ်းၵႃႈ လွင်ႈၼႂ်းတၢင်းၵၢၼ်မိူင်းၼၼ်ႉ ႁဝ်းဢမ်ႇႁၼ်ၵႂႃႇသဵၼ်ႈတၢင်းလဵဝ်ၵၼ်ၵေႃႈ ၵူၺ်းၵႃႈ ႁဝ်းသမ်ႉပဵၼ်ၵူၼ်းမိူင်းတႆးမိူၼ်ၵၼ်။ ဢၼ်ၼႆႉ ၶဝ်ပဵၼ်ဢၼ်မွင်ႇၸႂ်။ တိုဝ်ႉၸႂ်ၸွမ်းတႄႉတႄႉၶႃႈ။ ၽႂ်ႁၢႆၵႂႃႇၵေႃႈ မၼ်းဢမ်ႇလီၶႃႈ။ ၵွပ်ႈပိူဝ်ႈၼၼ်လႄႈ တပ်ႉသိုၵ်းပဵၼ်တပ်ႉသိုၵ်းၼိုင်ႈလုၵ်ႈၼႆႉ တေႁဵတ်းသင်လႄႈ ပဵၼ်လွင်ႈဢၼ် တုမ်ႉတိူဝ်ႉၵူၼ်းမိူင်းယူႇတႃႇသေႇလႃႇၼႆ ဢၼ်ၼႆႉၶႃႈ။ သၼ်ၺၢၼ်းၼႅတ်ႉၼႆႉၵေႃႈ ဢမ်ႇႁႅင်း ဢေႈ မၼ်းပဵၼ်သင်တၢႆမၼ်းဝႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇဢၼ်ၼႆႉ ပွတ်းပွတ်းၼႆႉ ႁႂ်ႈမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ တေလႆႈယိၼ်းထႅင်ႈၵေႃႈ တေမီးထႅင်ႈၶႃႈၼႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၵေႃႈ တေမီးမႃးထႅင်ႈ၊ ၼႂ်းၸႄႈဝဵင်းမိူင်းၵိုင်ၵေႃႈ တေမီးမႃးထႅင်ႈၶႃႈ။ ပႂ်ႉတိတ်းတၢမ်းထွမ်ႇတူၺ်း ၶၢဝ်ႇတွၼ်ႈၼႃႈၶွင်ၶၢဝ်ႇၸၢႆးဝၼ်း ၵူႈဝၼ်းဝၼ်းၼႆႉၶႃႈၼေႃႈ။ ၶၢဝ်းယၢမ်း 7 မူင်း မိူင်းထႆးၼႆႉၶႃႈ။ ပေႃးပဵၼ်မိူင်းတႆးၵေႃႈ တေပဵၼ် 6 မူင်း 30 မိၼိတ်ႉ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ လႄႈ တၢင်းၽဵတ်ႉၶၢဝ်ႇ လုင်းၸၢႆးဝၼ်း လႄႈ လွင်ႈမူၼ်ႈသိူဝ်းၼႆႉၶႃႈၼေႃႈ။ သၢမ်ၸွင်ႈတၢင်းၼႆႉ ၶႃႈႁဝ်းတေဢဝ်တၢင်ႇလူင်းဝႆႉပၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တူဝ်ႈတွပ်ႇမႃးလၢတ်ႈဝႃႈ ၶႃႈႁဝ်းၸၢႆးဝၼ်းၼႆႉ ပဵၼ်ၵူၼ်းဢမ်ႇမီးဢွၵ်းၼႆ ယိၼ်းၸူမ်းၶႃႈ။ ၸၢင်ႈသူမီးဢွၵ်းၼၼ်ႉ ယွမ်းႁဵတ်းၶီႈၶႃႈၸၢဝ်းၶိူဝ်း ၶၢႆၵိၼ်ၽႅၼ်ႇလိၼ် ယွမ်းဢဝ်ၸုမ်းၵျႃႉၽႅၼ်ႉ ၸုမ်းမိူၵ်ႈၸုမ်းလိူင်ႇၸိူဝ်းၼၼ်ႉ ၵႂႃႇယွမ်းႁဵတ်းတပႄးၶဝ်ၼၼ်ႉ ၵဝ်ၶႃႈထၢမ်ဝႃႈ သူငိူဝ်ႈႁေၵဝ်ႁႃႉ ၵဝ်ငိူဝ်ႈႁေသူ ၵဝ်ၶႃႈဢမ်ႇႁူႉၶႃႈၼႃႈ။ ၵူၺ်းၵႃႈ ဢွၵ်းဢေႃပၢႆးဝူၼ်ႉၵဝ်ၶႃႈ မၼ်းၸၼ်ႉတႅမ်ႇမိူၼ်သူၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။